ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉႁဝ်းၶႃႈ ၼႂ်းၸုမ်းႁူမ်ႈဢူၺ်းၵေႃႉတႆး တႃႇသုၼ်ႇလႆႈသုၼ်ႇပဵၼ်ၵူၼ်းၼႆၶႃႈၼေႃႈ ၵူႈၵေႃႉၵူႈၸဝ်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 26 ဝၼ်း လိူၼ်ထူၼ်ႈ 7 ပီ 2026 ၼႆၶႃႈၼေႃႈ။ ပီတႆးႁဝ်းၶႃႈ 2120 ၼီႈ လိူၼ်တုတိယ လိူၼ် 8 မႂ်ႇ 12 ၶမ်ႈ ပဵၼ်ဝၼ်းဢႃးတိတ်ႉၼႆၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆၶႃႈၼေႃႈ။ ၼႆႉၵေႃႈ မီးၶၢဝ်ႇငၢဝ်းသဝ်ႈမွင်ၸႂ်မႃးထႅင်ႈၵေႃႉၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လုၵ်ႈၸုမ်းသမႃႇၸိၵ်ႈႁဝ်းၶႃႈၼႆၶႃႈၼေႃႈ။ ၸိုဝ်ႈႁွင်ႉဝႃႈ လုင်းလိၵ်ႈ လုင်းၵေႃးၼႆၶႃႈၼေႃႈ။ လုင်းလိၵ်ႈ လုင်းၵေႃးၼႆႉ ဢႃႇယုလႆႈယူႇ 71 ပီၼႆၶႃႈၼေႃႈ။ လုင်းလိၵ်ႈ လုင်းၵေႃးၼႆႉ ၵိူတ်ႇမိူဝ်ႈပီ ဝၼ်းထီႉ 15 ဝၼ်း လိူၼ်ထူၼ်ႈ 6 ပီ 1955 ၼႆၶႃႈၼေႃႈ။ ယဝ်ႉၵေႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈဝၼ်းထီႉ 22 ဝၼ်း လိူၼ်ထူၼ်ႈ 7 ပီ 2026 ၼႆၶႃႈၼေႃႈ။ ဢႃႇယုလႆႈယူႇတီႈ 71 ပီၼႆၶႃႈ။ ယဝ်ႉၵေႃႈ ၶဝ်ႈပဵၼ်လုၵ်ႈၸုမ်းသမႃႇၸိၵ်ႈႁဝ်းၶႃႈမႃး မိူဝ်ႈဝၼ်းထီႉ 14 ဝၼ်း လိူၼ်ထူၼ်ႈ 12 ပီ 2024 ၼႆၶႃႈ။ ပီတၢင်းသႃႇသၼႃႇ သမ်ႉသွႆႈ 567 ၼႆၶႃႈၼေႃႈ။ ႁဝ်းၶႃႈမႃးဢၢၼ်ႇတူၺ်း ဝႂ်ၸႅင်ႈၵၢၼ်တၢႆၼႆၶႃႈၼေႃႈ။ ၼႆၶႃႈၼေႃႈ တေပဵၼ်ဝႂ်ၸႅင်ႈၵၢၼ်တၢႆတၢင်းမိူင်းႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးဢၢၼ်ႇတူၺ်းဝႂ်သမႃႇၸိၵ်ႈၶႃႈၼေႃႈ။ ဢၼ်တီႈၶဝ်ႈမႃးသမၵ်ႉပဵၼ်သမႃႇၸိၵ်ႈၼႆႉ မီးၸိူင်ႉႁိုဝ်ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၸိုဝ်ႈႁွင်ႉဝႃႈ လုင်းလဵၵ်း လုင်းၵေႃးၼႆၶႃႈၼေႃႈ။ ယဝ်ႉၵေႃႈ ၵိူတ်ႇမိူဝ်ႈဝၼ်းထီႉ 15 ဝၼ်း လိူၼ်ထူၼ်ႈ 6 ၶႃႈၼေႃႈ 1955 ပီထႆး ပီသႃႇသၼႃႇ သွႆႈ 503 ၼႆၶႃႈၼေႃႈ။ ယဝ်ႉၵေႃႈ ဢႃႇယု 71 ပီၼႆၶႃႈ။ ယဝ်ႉၵေႃႈ ယူႇတီႈယူႇ ဝၢၼ်ႈလွႆၶမ်းၼႆၶႃႈၼေႃႈ ဢိူင်ႇလွႆတၢင်ႈ ၸႄႈဝဵင်းမိူင်းသူႈ ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်းၼႆၶႃႈၼေႃႈ။ ၸိုဝ်ႈပေႃႈႁွင်ႉဝႃႈ လုင်းၵေႃးၼႆၶႃႈ။ ၸိုဝ်ႈမႄႈႁွင်ႉဝႃႈ ပႃႈၶမ်းၼႆၶႃႈၼေႃႈ။ ယဝ်ႉၵေႃႈ ၽူႈဢၼ်မႃးၶဝ်ႈသမၵ်ႉပဵၼ်သမႃႇၸိၵ်ႈႁဝ်းၶႃႈ မိူဝ်ႈဝၼ်းထီႉ 14 ဝၼ်း လိူၼ်ထူၼ်ႈ 12 သွႆႈ 567 ၼႆၶႃႈ။ ယဝ်ႉၵေႃႈ ၽူႈႁပ်ႉငိုၼ်းသမႃႇၸိၵ်ႈၼႆၶႃႈၼေႃႈ ၸၢႆးထုၼ်းၼႆၶႃႈၼေႃႈ ၸၢႆးထုၼ်း လုင်းလိင်ႇ ၼၢင်းၶမ်းသႃႇ လုင်းၵေႃးၼႆၶႃႈၼေႃႈ။ ၼႆႉပဵၼ်လုၵ်ႈယိင်းလႄႈလုၵ်ႈၶူၺ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လုၵ်ႈၸုမ်းသၢႆႁဝ်းၶႃႈ တၢင်းသၢႆပရႃးၵၢၼ်းၼႆၶႃႈၼေႃႈ သၢႆပီႈၼၢင်းၶိင် သၢႆပရႃးၵၢၼ်း။ ဢၼ်ၼႆႉၵေႃႈ ပဵၼ်လုၵ်ႈၸုမ်းသမႃႇၸိၵ်ႈႁဝ်းၶႃႈ ၵေႃႉသဵင်ႈၵၢမ်ႇၵႂႃႇ ၵေႃႉထီႉ 60 ယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးဢၢၼ်ႇတူၺ်းဝႂ်ၸႅင်ႈၵၢၼ်တၢႆၼႆၶႃႈၼေႃႈ။ ဢေႃးတိၶႃႈ ပိုင်ႈၵုင်ႇ ဢၼၼ်ႇတႁႃႈၸဝ်ႈ တၢင်ႇၸွမ်ၵဝ်ႈမုင်းႁူဝ် ၸင်ႇမီးႁဝ်းၶႃႈ လုၵ်ႈမေး ပႃႈလူင် လုၵ်ႈလၢင်း ၸၢႆးသၢင်ႇထုၼ်း ၼၢင်းၶမ်းသႃႇ ၸၢႆးထုၼ်းၸိင်ႇ ၶဝ်တင်း ၼၢင်းၼုၼူၼ်း လႄႈ မူႇပီႈၸုမ်းၼွင်ႉတင်းသဵင်ႈ ဝၢၼ်ႈလွႆၶမ်း ဢိူင်ႇလွႆတၢင်ႈ ၸႄႈဝဵင်းမိူင်းသူႈ တေႁႅၼ်းလူႇ ၵူဝ်ႇၸႃး ၸွမ်း လုင်းလဵၵ်း လုင်းၵေႃး ၵိူတ်ႇမိူဝ်ႈဝၼ်းထီႉ 15 ဝၼ်း လိူၼ်ထူၼ်ႈ 6 ပီ 1955 ဢႃႇယုလႆႈယူႇ 71 ပီတဵမ် တၢႆယွၼ်ႉလူၺ်ႈတၢင်းပဵၼ်ပွတ်ႇၵႆသေလႄႈ ပျွင်းၽဝၶၼ်ႇထႃႇၵႂႃႇ မိူဝ်ႈဝၼ်းထီႉ 22 ဝၼ်း လိူၼ်ထူၼ်ႈ 7 ပီ 2026 ဝၼ်းပုတ်ႉ ၶၢဝ်းယၢမ်း 4 မူင်းပၢႆ 45 မိၼိတ်ႉ ႁူဝ်ၶမ်ႈ သဵင်ႈၵၢမ်ႇသုတ်းမုၼ်ၵႂႃႇတႄႉယဝ်ႉသေ တေပူၼ်ႉၶၢပ်ႈတူဝ် ၼႂ်းဝၼ်းထီႉ 25 ဝၼ်း လိူၼ်ထူၼ်ႈ 7 ပီ 2026 ဝၼ်းသဝ်ၶႃႈဢေႃႈ။ ႁဝ်းၶႃႈ လုင်းၵၢင်ႉထူဝ်ႉ ယူႇဝၢၼ်ႈလွႆၶမ်း ဢိူင်ႇလွႆတၢင်ႈ ၸႄႈဝဵင်းမိူင်းသူႈ လပ်ႉလွင်းၵၢၼ်တၢႆ လုင်းလဵၵ်း လုင်းၵေႃး မီးၼင်ႇၼႆၶႃႈ။ ႁဝ်းၶႃႈ ဢုၵ်ႉၵထ ၸႃႇတိ တီႈယူႇဝၢၼ်ႈလွႆၶမ်း ဢိူင်ႇလွႆတၢင်ႈ ၸႄႈဝဵင်းမိူင်းသူႈ လုင်းလဵၵ်း လုင်းၵေႃး ပဵၼ်လုၵ်ႈဝၢၼ်ႈႁဝ်းၶႃႈ။ ဢုၵ်ႉၵထ လုင်းၵျေႃႇႁၢၼ်ႇ လပ်ႉလွင်းၵၢၼ်တၢႆ လုင်းလဵၵ်း လူင်းၵေႃးၶႃႈဢေႃႈ ၼႆၶႃႈၼေႃႈ။ ယဝ်ႉၵေႃႈ တေမီးၸုမ်းတၢင်းမၢၼ်ႈၶႃႈၼေႃႈ အုပ်ချုပ်ရေးမှူးရုံး ဝမ်ႇသေႃႇကျေးရွာအုပ်စု အုပ်ချုပ်ရေးမှူးရုံး မိုင်းရှုးမြို့နယ် ၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းၵေႃႈမီးပႃးၶႃႈၼေႃႈ ၸုမ်းၶႃႈၼေႃႈ အုပ်ချုပ်ရေးမှူးရုံး ၶႃႈၼေႃႈ ဝမ်ႇသေႃႇကျေးရွာ ၶႃႈၼေႃႈ ၸႄႈဝဵင်းမိူင်းသူႈ ၼႆၶႃႈၼေႃႈ ဝမ်ႇသေႃႇကျေးရွာအုပ်စု အုပ်ချုပ်ရေးမှူးရုံး မိုင်းရှုးမြို့နယ် ၼႆၶႃႈၼေႃႈ။ ၼႆၶႃႈ ဢၼ်ၼႆႉၵေႃႈ ဝႂ်ၸႅင်ႈၵၢၼ်တၢႆတၢင်းမိူင်းႁဝ်း ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝၢၼ်ႈၼွၵ်ႈၼႃးပၢင်ႇၼႆႉ မၼ်းဢမ်ႇမီးၶွမ်းၶႃႈၼေႃႈ ၶဝ်ၵေႃႈ ၵူႈၵၢင်ႉၶဝ်ၵေႃႈ လႆႈတႅမ်ႈမိုဝ်းသေ ယဝ်ႉၵေႃႈ မိူဝ်းၵႂႃႇတီႈ ဝၢၼ်ႈသေႃႉၶႃႈၼေႃႈ ယဝ်ႉၵေႃႈ မိူဝ်းတွၵ်ႇၸုမ်ႈတီႈဝၢၼ်ႈသေႃႉ ၼႆၶႃႈၼေႃႈ။ ၼႆၶႃႈ ၼႆၵေႃႈ ႁဝ်းၶႃႈလႆႈမွပ်ႈငိုၼ်းသမႃႇၸိၵ်ႉၵႂႃႇ ၼႂ်းဝၼ်းမိူဝ်ႈၼႆႉယဝ်ႉ ၼႆၶႃႈၼေႃႈ။ ဢၼ်ပဵၼ်လုၵ်ႈလၢင်းပိူၼ်ႈ လုၵ်ႈၶူၺ်ပိူၼ်ႈၵေႃႈ မႃးႁပ်ႉငိုၼ်းသမႃႇၸိၵ်ႉတီႈလုမ်းႁဝ်းၶႃႈ ဢၼ်ပဵၼ်လုၵ်ႈယိင်းပိူၼ်ႈၵေႃႈ မိူဝ်းႁႅၼ်းသွမ်းႁႅၼ်းပၢၼ်းပၼ်ပေႃႈၶဝ်တီႈတၢင်းႁိူၼ်း ဢမ်ႇတၼ်းလႆႈႁၼ်ၸႂ် ၼႆၶႃႈၼေႃႈ။ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈဝၼ်းထီႉ 22 ၼႆၶႃႈၼေႃႈ။ ဢၼ်ပဵၼ်လုၵ်ႈယိင်းၵေႃႈ မိူဝ်းၵႂႃႇမိူဝ်ႈဝၼ်းထီႉ 21 ၼႆၶႃႈၼေႃႈ။ ပဵၼ်ၼႃႇၼႃႇယဝ်ႉၼႆ ၵူၼ်းတၢင်းႁိူၼ်းတၢင်းယေးၵေႃႈ မွၵ်ႇဝႃႈႁႂ်ႈမႃး တေဢမ်ႇႁၼ်ၸႂ်ပေႃႈယဝ်ႉ ၼႆၶႃႈၼေႃႈ။ ၽိူဝ်ႇမိူဝ်းၼႆႉၵေႃႈ ဢမ်ႇတၼ်းႁၼ်ၸႂ်ပေႃႈ ၼႆၶႃႈၼေႃႈ။ ၵေႃႈပဵၼ်လုၵ်ႈယိင်းၵေႃႈ ပဵၼ်ဢၼ် သႄႉလၢႆမွင်ၸႂ်လႄႈ ပဵၼ်ႁွင်ႉႁွင်ႉႁႆႈႁႆႈ လူၺ်ႈတီႈဝႃႈ ၵူၼ်းႁဝ်း ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆ ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈပဵၼ်ဢၼ်သႄႉလၢႆမွင်ၸႂ်တႄႉတႄႉၶႃႈၼေႃႈ။ လႆႈႁပ်ႉငိုၼ်းသမႃႇၸိၵ်ႉႁဝ်းၶႃႈၵႂႃႇတီႈ 108,800 ဝၢတ်ႇ ငိုၼ်းထႆး ၼႆၶႃႈၼေႃႈ။ လႆႈႁပ်ႉငိုၼ်းသမႃႇၸိၵ်ႉႁဝ်းၶႃႈၵႂႃႇတီႈယူႇတီႈငိုၼ်း 100,800 ဝၢတ်ႇ ငိုၼ်းထႆးၼႆႉ လႆႈၶဝ်ႈသမႃႇၸိၵ်ႉပဵၼ်လုၵ်ႈၸုမ်းႁဝ်းၶႃႈမႃး ၶၢဝ်းတၢင်းပီပၢႆယဝ်ႉ ၼႆၶႃႈၼေႃႈ။ ပီပၢႆ သမ်ႉတေလႆႈ 2 ပီ ၼႆၶႃႈၼေႃႈ။ ပီပၢႆ 7 လိူၼ်ယဝ်ႉၶႃႈၼေႃႈ။ သမ်ႉတေလႆႈ 2 ပီယဝ်ႉၶႃႈ။ ၼႆၵေႃႈ သင်ၸိူဝ်ႉဝႃႈ ပီႈၼွင်ႉၵေႃႉလႂ် ၼႆၶႃႈၼေႃႈ ဢၼ်ၼႂ်းလုၵ်ႈၸုမ်းသမႃႇၸိၵ်ႉႁဝ်းၶႃႈ လႆႈႁူႉလႆႈငိၼ်းၶၢဝ်ႇယဝ်ႉ ၼႆၵေႃႈ ၶႅၼ်းတေႃႈဢွၼ်ၵၼ်ၸွႆႈဢူၼ်းလူႇမႃး ၼိုင်ႈၵေႃႉ 100 ဝၢတ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ငိုၼ်းဢၼ်တီႈႁဝ်းၶႃႈၸွႆႈၵၼ် မိူဝ်ႈႁဝ်းၶႃႈပဵၼ် မိူဝ်ႈႁဝ်းၶႃႈတၢႆ ၼႆၶႃႈၼေႃႈ။ ပေႃးဝႃႈဢမ်ႇမီးသမႃႇၸိၵ်ႉၼႆၵေႃႈ မၼ်းၵေႃႈယၢပ်ႇတႄႉတႄႉၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈ ၵဵပ်းငိုၼ်းၵဵပ်းတွင်းမႃးဝႆႉ တင်းၸူဝ်ႈတင်းၸၢတ်ႈ ၵဝ်တေသိုဝ်ႉဝႆႉၶမ်းၵဝ်ႁႃႉ ဢမ်ႇၼၼ်ၵေႃႈ သၢႆၶေႃးမွင်းၶူၺ်းႁႃႉ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵဵပ်းငိုၼ်းဝႆႉႁႃႉၼႆ ၽိူဝ်ႇထိုင်တီႈၸဝ်ႈၵဝ်ႇပဵၼ်ယေႃးၵႃႇတၢင်းပဵၼ်မႃးၼႆၼႆ ၵႂႃႇၶိုၼ်ႈႁူင်းယႃ ပိူၼ်ႈဝႃႈ ဢႃးလူဝ်း ယေႃးၵႃႇတၢင်းပဵၼ်ၵျၢမ်းၼႃႇ ပေႃးဢမ်ႇသဵင်ႈၵႃႈၼၼ်ႉၵႃႈၼႆႉတႄႉ ဢမ်ႇၽႃႇတတ်းလႆႈ ဢမ်ႇယႃလႆႈၼႆ ၵႃႈလႆႈၶၢႆငိုၼ်းၶၢႆၶမ်းၸဝ်ႈၵဝ်ႇ မီးၵႃႈႁိုဝ်ၵေႃႈ ဢဝ်ၵႂႃႇပၼ်ၵႃႈမေႃယႃၶဝ်ႁေမူတ်းၵေႃႈမီးၶႃႈၼေႃႈ။ ၵႃႈၽႃႇတတ်းၼိုင်ႈပွၵ်ႈၼႆႉ ဢၢၼ်ႇပဵၼ်ႁူဝ်မိုၼ်ႇ မၼ်းၵေႃႈၽွင်ႈပဵၼ်ႁူဝ်သႅၼ်ၶႃႈၼေႃႈ။ ႁိူဝ်ႉ ၸဝ်ႈၵဝ်ႇၵေႃႈ ၵၢၼ်ၵဵပ်းငိုၼ်းၵဵပ်းတွင်းမႃးဝႆႉ တင်းၸူဝ်ႈတင်းၸၢတ်ႈယဝ်ႉဝႃႈ ၵမ်းၼႆႉ ႁၢမ်ႈယူတ်းယႃတူဝ်ၸဝ်ႈၵဝ်ႇႁေ တေၶႅၼ်းလီဢမ်ႇၶႅၼ်းလီႁေၵေႃႈ တၢင်းႁူင်းယႃၵေႃႈ ပိူၼ်ႈဝႃႈ လူင်းမိူဝ်းလႆႈယဝ်ႉၼႆ ၵမ်ႈၽွင်ႈၵေႃႈ ၶႅၼ်းတၢၼ်ႇတၢၼ်ႇ ႁႂ်ႈၸႂ်ႉလူင်းမိူဝ်းၶႃႈၼေႃႈ။ မိူဝ်းပဵၼ်ၸလွႆးၸလွႆး ဢဝ်တၢႆပႅတ်ႈၵေႃႈမီးၶႃႈၼေႃႈ။ ၵမ်ႈၽွင်ႈၵေႃႈဝႃႈ တၢင်းႁူင်းယႃၼႆႉ ယႃဢမ်ႇလႆႈဝႃႈၼႆ ဢၼ်ပဵၼ်ၵေႃႉပဵၼ်လုၵ်ႈလၢင်းၵၢင်တဝ်ႈၵေႃႈဝႃႈ ပဵၼ်ႁိုဝ်ပဵၼ်ၼႃႇၵႂႃႇ ပေႃႈႁဝ်းမႄႈႁဝ်းပဵၼ်ၵေႃႉၵုင်ႇၵျေးၸူးယႂ်ႇၼႃႇ ပေႃးၵဝ်ဢမ်ႇပႆႇလႆႈယႃႁႂ်ႈမၼ်းတိုၵ်းဢူၵ်းတိုၵ်းၸႂ်ၵဝ်ၼႆ ၵဝ်ဢမ်ႇပႆႇႁၢၼ်ႉၸႂ်ၵဝ် ၽိူဝ်ႇဝၢင်းၸွႆႈဢသၢၵ်ႈပေႃႈမႄႈၵဝ်လႆႈႁႃႉၼႆ ဢဝ်ငိုၼ်းဢၼ်တီႈၵဵပ်းမႃးတင်းၸူဝ်ႈတင်းၸၢတ်ႈၼႆႉ ၵႂႃႇယူတ်းယႃပႅတ်ႈႁေမူတ်းၼႆႁိုဝ်။ ႁဵတ်းၵႂႃႇႁဵတ်းမႃးဝႃႈ ပိူၼ်ႈႁၢမ်ႈဝႃႈ ယႃဢမ်ႇလႆႈယဝ်ႉ ဢဝ်လူင်းမိူဝ်းလႃႈ ႁႂ်ႈၼႆၵေႃႈမီးၼေႃႈၶႃႈ။ ဢဝ်မိူဝ်းတၢႆပႅတ်ႈႁေ ၽိူဝ်ႇမိူဝ်းတၢႆပႅတ်ႈယဝ်ႉ တႃႇတေမႃးႁဵတ်းသူပ်းႁဵတ်းသွမ်းသမ်ႉ ဢမ်ႇမီးယဝ်ႉဝႃႈ ၵမ်းၼႆႉၼႃႇ မႆႈႁူမႆႈၸႂ်ဢႃႉ ဝၵ်ႉပႃႈသၢႆႉ ဝၵ်ႉပႃႈၶႂႃႁၼ်ႉၼေႃႈ မီးၵေႃႈမႃး ဢမ်ႇမီးၵေႃႈလႅၼ်ႈၼေႃႈၶႃႈၼႃႇ ဢမ်ႇမီးၵေႃႈႁၢမ်ႈ မႃးၵေႃႈလႅၼ်ႈၼေႃႈၶႃႈ။ ၵမ်းၼႆႉ ယွၼ်းၵူႈပီႈႁိမ်ၼွင်ႉႁႂ်ႈၼႆ မႃးႁႅၼ်းပၼ် ၽိူဝ်ႇႁႅၼ်းပၼ်ယဝ်ႉ ဝၢႆးမႃး ပီႈၼွင်ႉၵေႃႈ ပိူၼ်ႈဝႃႈ ႁဝ်းလူဝ်ႇငိုၼ်းႁဝ်း ႁႃမႃးပၼ်ႁဝ်းလႄႈၼႆ ဢၼ်ၼႆႉပဵၼ်တၢင်းမႆႈႁဝ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ပေႃးႁဝ်းၶႃႈမီးသမႃႇၸိၵ်ႉငိုၼ်းၵွၼ်ႈဝႆႉ ႁဝ်းပဵၼ်ၶဝ်ႈမူႇၶဝ်ႈၸုမ်းဝႆႉၼႆၵေႃႈ ႁဝ်းမီးငိုၼ်းသမႃႇၸိၵ်ႉ သမႃႇၸိၵ်ႉၼႆႉတႄႉၵေႃႈ ပေႃးဢမ်ႇပႆႇတၢႆ ပိူၼ်ႈပႆႇပၼ်ၶႃႈလူးၼႃႇ ဢၼ်ၼၼ်ႉတႄႉ မၼ်းႁၢႆၵႂႃႇမိူဝ်ႈလႂ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းသႂ်ႇငိုၼ်းသႂ်ႇဝူၵ်ႇၶဝ်ႈဝႆႉၼၼ်ႉၼႃႇ၊ သႂ်ႇဢွမ်သိၼ်ႁဝ်း သႂ်ႇဝူၵ်ႇၶဝ်ႈဝႆႉတိၵ်းတိၵ်းၼၼ်ႉၼႃႇ။ ႁဵတ်းၼႆဢႃႈ ၵမ်းၼႆႉ ပေႃးထိုင်တီႈၵမ်းၸဝ်ႈၵဝ်ႇ သဵင်ႈၵၢမ်ႇသုတ်းမုၼ်မိူဝ်းယဝ်ႉၼႆ ဢၼ်ပဵၼ်လုၵ်ႈလၢင်းၼၼ်ႉ ဢၼ်ၶဝ်ႈမႃးၸွမ်းၼၼ်ႉ မႃးႁပ်ႉငိုၼ်းၶႃႈၼေႃႈ သမႃႇသိၵ်ႉၶႃႈၼႃႇ။ ယဝ်ႉၵေႃႈ လႆႈမိူဝ်းၵႂႃႇယဝ်ႉ မိူဝ်းႁႅၼ်းပၼ်ပေႃႈပၼ်မႄႈၶႃႈၼေႃႈ။ ၼႆႉ မၼ်းမီးတီႈထူၺ်ႈၸႂ် တီႈၶႅၼ်းၸႂ်ဢိတ်းၼိုင်ႈၼႆၶႃႈၼေႃႈ။ သမ်ႉဝႃႈ ငိုၼ်းသမႃႇသိၵ်ႉႁဝ်း ႁႅၼ်းပၼ် ဢမ်ႇပေႃးလိူဝ်ၼမ်ၵေႃႈယဝ်ႉ ဢမ်ႇလိူဝ်ၵေႃႈယဝ်ႉၼႆ မၼ်းယင်းမီးတီႈထူၺ်ႈၸႂ်ယူႇၼႆၶႃႈ။ မၢင်ၵေႃႉၼႆႉၵေႃႈ ပိူၼ်ႈၵေႃႈၵႂႃႇၶဝ်ႈဝႆႉ လၢႆတီႈလၢႆတၢင်းၶႃႈၼေႃႈ။ ပေႃးမႃးၸူႉၸူႉၵၼ်ယဝ်ႉၼႆ လႆႈၼမ်ဝႃႈ လႆႈၼမ်ၵေႃႈမီးၶႃႈၼေႃႈ။ မၢင်ၵေႃႉၼႆႉ ပိူၼ်ႈၵႂႃႇၶဝ်ႈဝႆႉ သမႃႇသိၵ်ႉ လၢႆတီႈလၢႆတၢင်းၶႃႈၼေႃႈ။ တၢင်းပုၼ်ႉၵေႃႈလႆႈ တၢင်းၼႆႉၵေႃႈလႆႈ ႁဵတ်းၼႆ လႆႈၼမ်တႄႉၼမ်ဝႃႈၵေႃႈမီးၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ဢေႃႈ ၼႆတႄႉၵေႃႈ သင်ၸိူဝ်ႉဝႃႈ ႁဝ်းလႆႈၶဝ်ႈဝႆႉ တီႈလႂ်တီႈၼိုင်ႈၼႆၵေႃႈ ယင်းပဵၼ်တီႈတဝ်ႉတီႈယၼ်ႁဝ်း တီႈပိုင်ႈဢိင်လီႁဝ်းဢၼ်ၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် မုင်ႈမွင်းႁၼ်ဝႃႈ ၶႂ်ႈၶဝ်ႈသမႃႇသိၵ်ႉၼႆၵေႃႈ တၢင်းႁဝ်းၶႃႈၵေႃႈ ႁပ်ႉယူႇၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉ ပီႈၼွင်ႉႁဝ်းၶဝ် ၸိူဝ်းပဵၼ်လုၵ်ႈၸုမ်းသမႃႇသိၵ်ႉၼႆၵေႃႈ ၶႅၼ်းတေႃႈၸွႆႈဢၼ်ၵၼ် ဢူၼ်းလူႇမႃး ၼိုင်ႈၵေႃႉ 100 ဝၢတ်ႇ ၼၼ်ႉသေၵမ်းၼႆၶႃႈၼေႃႈ။ ပၵ်းပိူင်သမႃႇသိၵ်ႉႁဝ်းၶႃႈတႄႉၵေႃႈ ပေႃးသၢမ်သူပ်းၶႃႈၼေႃႈ ဢမ်ႇလႆႈသႂ်ႇ ၶၢတ်ႇသႂ်ႇသၢမ်သူပ်းၵႂႃႇၼႆ ပေႃးသူပ်းထီႉသီႇမႃးထပ်းယဝ်ႉၼႆ ၼၼ်ႉ တၢင်းပၵ်းပိူင်ႁဝ်းၶႃႈ ၸုမ်းႁူမ်ႈမူၺ်ႉၵေႃႉတႆးၵေႃႈ တေတတ်းပဵၼ်လုၵ်ႈၸုမ်းသမႃႇသိၵ်ႉၼႆၶႃႈၼေႃႈ။ တေတတ်းပဵၼ်လုၵ်ႈၸုမ်းသမႃႇသိၵ်ႉ ယဝ်ႉၵေႃႈ ပေႃးတတ်းၶၢတ်ႇၵႂႃႇယဝ်ႉၼႆၵေႃႈ ၶႂ်ႈမႃးသႃႇၶဝ်ႈသမၵ်းမႂ်ႇၶိုၼ်းၼႆၵေႃႈ လႆႈယူႇၼႆၶႃႈၼေႃႈ။ ၵူၺ်းၵႃႈ တေလႆႈသမၵ်းမႂ်ႇႁေ တေလႆႈပႂ်ႉထႅင်ႈၶၢဝ်းတၢင်း 6 လိူၼ် ပေႃးမၼ်းၽၢၼ်ႇယဝ်ႉ ၸင်ႇၵွႆႈလႆႈႁပ်ႉ သိတ်ႉတဵမ်တဵမ်ထူၼ်ႈထူၼ်ႈၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၵမ်းၼႆႉ မိူဝ်ႈၼႆႉ ႁဝ်းၶႃႈၵေႃႈ မီးပၢင်ၵုမ်ၶႃႈၼေႃႈ၊ မီးပၢင်ၵုမ်။ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၵေႃႉလႂ် လႆႈမူတ်းသၢမ်သူပ်းၵႂႃႇ ပေႃးၼႆၸိုင် သီႇသူပ်းမႃးထပ်းၼၼ်ႉ တေတတ်းသမႃႇသိၵ်ႉ။ ပေႃးဝႃႈ ဢမ်ႇၶႂ်ႈသမၵ်းမႂ်ႇထႅင်ႈ ပေႃးၼႆၸိုင် တေမီးၵႃႈပပ်ႉၼႆၶႃႈၼေႃႈ။ တေမီးၵႃႈပပ်ႉ ၵႃႈမႂ်ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ၸဝ်ႈၵဝ်ႇဝႆႉလူမ်လၢမ် ႁႂ်ႈဢမ်ႇတိတ်းတၢမ်းၸွမ်း ၼႂ်းၵုမ်ႇသမႃႇသိၵ်ႉၶႃႈၼေႃႈ။ ပိူၼ်ႈတၢႆၵႂႃႇ ပိူၼ်ႈၵႂႃႇမွပ်ႈငိုၼ်းမိူဝ်ႈလႂ်ၵေႃႈ ဢမ်ႇတွၼ်ႈတူၺ်းၶၢဝ်ႇတူၺ်းငၢဝ်းသေပွၵ်ႈ ပွႆႇလူမ်မီးလူမ်လၢမ် ႁႂ်ႈဢဝ်ပူၼ်ႉၵႂႃႇ ဢဝ်မူတ်းၵႂႃႇၼၼ်ႉၶႃႈၼေႃႈ။ တေပပ်ႉၼႆႉ ၼိုင်ႈၵေႃႉ 1000 ဝၢတ်ႇၼႆၶႃႈၼေႃႈ။ ဢမ်ႇတၢပ်ႈလႆႈသမၵ်းမႂ်ႇၶႃႈ၊ ပေႃးဝႃႈ ပေႃးသဵင်ႈၵႃႈပပ်ႉလႆႈၶႃႈၼႃႇ။ ဢမ်ႇတၢပ်ႈလႆႈမႃးၵွၵ်ႇမႂ်ႇ ယဝ်ႉၵေႃႈ ဝတ်းဝႂ်သမႃႇသိၵ်ႉ ပီႈၼွင်ႉၶဝ်ၵၢတ်ႇၼၼ်ႉၵေႃႈ ဢမ်ႇတၢပ်ႈလႆႈႁဵတ်းမႂ်ႇယဝ်ႉ၊ ၸႂ်ႉဢၼ်ၼၼ်ႉၵႂႃႇၶိုၼ်း။ ယဝ်ႉၵေႃႈ မီးသိတ်ႉတႃႇတေႁပ်ႉငိုၼ်းၵႂႃႇလႆႈမိူၼ်ၵဝ်ႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉႁဝ်းၶႃႈဝႃႈ မီးတၢင်းပီႈၼွင်ႉႁဝ်းၶဝ် ၵမ်ႈၽွင်ႈၵေႃႈ ၶဝ်ဝႆႉလူမ်မီးလူမ်လၢမ် ဢမ်ႇလႆႈတိတ်းတၢမ်းၵုမ်ႇႁေလႄႈ ဢဝ်မူတ်းၵႂႃႇၵေႃႈမီး၊ ၵူၺ်းၵႃႈ ႁမ်ႉသေလၢႆယူႇ သမ်ႉၶႂ်ႈၶဝ်ႈၶိုၼ်းယူႇၼႆ ႁမ်ႉတေပဵၼ်လွင်ႈယၢပ်ႇၶဝ် တေလႆႈမႃးသမၵ်းထႅင်ႈ ၼိုင်ႈၵေႃႉ 1000 ဝၢတ်ႇႁေ ႁမ်ႉတေလႆႈပႂ်ႉထႅင်ႈ 6 လိူၼ် ႁဵတ်းၼႆၶႃႈၼေႃႈ။ မၼ်းပဵၼ်လွင်ႈယၢပ်ႇၶဝ်ၼႆ ၵမ်းၼႆႉ တၢင်းၸုမ်းႁူမ်ႈဢူၺ်းၵေႃႉတႆးႁဝ်းၶႃႈၵေႃႈဝႃႈ လူဝ်ႇလႆႈမီးပိၼ်ႇပႅင်းလႅၵ်ႈလၢႆႈၼႆၶႃႈၼေႃႈ။ ၵူၺ်းၵႃႈ တေလႆႈထၢမ်တူၺ်းၵၢင်ၸႂ်ၸဝ်ႈတူဝ်ပိူၼ်ႈၵွၼ်ႇၶႃႈၼေႃႈ။ ၸွင်ႇတေၶႂ်ႈသမၵ်းမႂ်ႇ ၸွင်ႇတေၶႂ်ႈသဵင်ႈၵႃႈမၢပ်ႇမႂ်ႇသေလႄႈ ႁႂ်ႈမၼ်းယူႇလႆႈၵႂႃႇမိူၼ်ၵဝ်ႇ ႁပ်ႉလႆႈသိတ်ႉထိၵႂႃႇမိူၼ်ၵဝ်ႇၼၼ်ႉၶႃႈၼေႃႈ။ ၵူၺ်းၵႃႈ ဢၼ်ၽၢၼ်ႇမႃး သၢမ်သူပ်း သီႇသူပ်းၼၼ်ႉၵေႃႈ တေလႆႈသႂ်ႇယူႇၶႃႈၼေႃႈ။ ယဝ်ႉၵေႃႈ ႁမ်ႉတေလႆႈသဵင်ႈထႅင်ႈၵႃႈပပ်ႉၶႃႈၼေႃႈ၊ ၼိုင်ႈၵေႃႉ 1000 ဝၢတ်ႇၶႃႈၼႃႇ။ ဢၼ်ၼႆႉ ယႃႇပေပၼ်လုတ်ႈလႃးလႃးၶႃႈၼေႃႈ။ ပေႃးပၼ်လုတ်ႈလႃးလႃးတႄႉ ဢမ်ႇလႆႈၶႃႈၼႃႇ။ ယဝ်ႉၵေႃႈ ႁဝ်းၵေႃႈ လူဝ်ႇလႆႈတူၺ်းတိတ်းတၢမ်းၸွမ်းၶၢဝ်ႇသၢၼ်ႁဝ်း ၵုမ်ႇသမႃႇသိၵ်ႉႁဝ်း ပိူၼ်ႈၶိုၼ်ႈဝႆႉယူႇၸိူင်ႉႁိုဝ် မီးၸိူင်ႉႁိုဝ်ၼႆ ပေႃးမီးမႃးၼႆၵေႃႈ ႁဝ်းယႃႇပေပၼ်မၼ်းမူတ်းၵႂႃႇပႅတ်ႈၶႃႈၼေႃႈ။ မၢင်ၵေႃႉၵေႃႈ မၼ်းဝႃႈ ၵဝ်ဢမ်ႇမီးငိုၼ်းႁႂ်ႈဢိတ်းၼႆၵေႃႈ သမ်ႉတေမီးၵဝ်ၶႃႈၼႃႇၼႃႇ။ ဢၼ်ၼႆႉတႄႉၵေႃႈ ငိုၼ်းဢွၼ်ႇ ၼိုင်ႈၵေႃႉ 100 ဝၢတ်ႇၼႆတႄႉၵေႃႈ ဢမ်ႇမီးတႄႉ ဢမ်ႇၸႂ်ႈၼင်ႇၵဝ်ႇယူဝ်ႉၶႃႈယူဝ်ႉၼေႃႈ။ ပေႃးဝႃႈႁဝ်းမီးလႃးလႃးၼႆၵေႃႈ ၵႂႃႇယွၼ်း ဝိူၵ်ႇဢဝ်တီႈပေႃႈလဵင်ႉမႄႈလဵင်ႉႁဝ်းႁေ 100 ၼႆၵေႃႈလႆႈယူႇၶႃႈၼႃႇ။ ႁွင်ႈၼိုင်ႈၵေႃႉ 100 ဝႆႉၵဝ်ႇၶႃႈၼႃႇ။ ပေႃးမီးႁဝ်းၵႆႉသၢႆတႅၼ်းပၼ်ၶိုၼ်း ၵႂႃႇယွၼ်းယိမ်ပီႈယိမ်ၼွင်ႉမႃးၵေႃႈလႆႈၼၼ်ႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉ ယဝ်ႉၵေႃႈ ထႅင်ႈလွင်ႈၼိုင်ႈၶႃႈၼေႃႈ ယႃႇပေပၼ်မၼ်းၶၢတ်ႇသႂ်ႇ ငိုၼ်းပူၵ်းပွင် ၸုမ်းႁူမ်ႈဢူၺ်းၵေႃႉတႆးႁဝ်းၶႃႈ 1 ပီ 100 ဝၢတ်ႇၶႃႈၼႃႇ။ သင်ၸိူဝ်ႉဝႃႈ ၶၢတ်ႇသႂ်ႇ 2 ပီတိတ်းၵၼ်ၵေႃႈ ဢၼ်ၼၼ်ႉၵေႃႈ ပိူၼ်ႈတေတတ်းသိတ်ႉၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈၼႂ်းၵုမ်ႇႁဝ်းၶႃႈၼေႃႈ ယႃႇပေယုၵ်ႉႁူဝ်မႄႈမိုဝ်းၶဝ်ႈမႃး ယဝ်ႉၵေႃႈ ယႃႇပေသူင်ႇ ၶႅပ်းႁၢင်ႈႁူဝ်ၸႂ်ၶဝ်ႈမႃး ယႃႇပေသူင်ႇတုၵ်ႉၵတႃႇ ဢီႇမူဝ်ႇၸီႇၶဝ်ႈမႃးၶႃႈၼေႃႈ။ ယႃႇပေသူင်ႇၶလိပ်ႉဝီႇတီႇဢူဝ်ႇ လႄႈ ၶႅပ်းႁၢင်ႈၵူႈၸိူဝ်ႉၵူႈမဵဝ်း ၶၢဝ်ႇသၢၼ်ဝၢၼ်ႈမိူင်း ပိူၼ်ႈႁဵတ်းၵၼ်ႁႅမ်ၵၼ် ပိူၼ်ႈႁဵတ်းပွႆးႁဵတ်းလၢမ်း ထုၵ်ႉသိင်ႇထုၵ်ႉယၢင်ႇၶႃႈၼေႃႈ ဢၼ်ဢမ်ႇၵဵဝ်ႇၵပ်းသမႃႇၸိၵ်ႈႁဝ်းၼၼ်ႉ ယႃႇပေသူင်ႇၶဝ်ႈမႃးၼႆၶႃႈၼေႃႈ။ ပေႃးသူင်ႇၶဝ်ႈမႃး ပိူၼ်ႈတေပၼ်သတိတိူၼ်းၵႂႃႇၶႃႈၼေႃႈ။ ၼိုင်ႈပွၵ်ႈၶႃႈၼေႃႈ မၼ်းပႆႇထွမ်ႇ သွင်ပွၵ်ႈပႆႇထွမ်ႇ ပေႃးပွၵ်ႈထီႉသၢမ်မႃးတႄႉ ၽူႈလုမ်းလႃးၵုမ်ႇ ပိူၼ်ႈတေၸၼ်ဢွၵ်ႇၵုမ်ႇပႅတ်ႈၼႆၶႃႈၼေႃႈ။ ၼႆၵေႃႈ ယႃႇပေသူင်ႇၶဝ်ႈမႃးၼႆၶႃႈၼေႃႈ။ ပေႃးလုၵ်ႈႁဝ်းလဵၼ်ႈ ထူဝ်းရသပ်းမိုဝ်းထိုဝ်ႁဝ်းၶႃႈၵေႃႈ လၢတ်ႈၶဝ်ႁေ ယႃႇပေယုၵ်ႉႁူဝ်မႄႈမိုဝ်းၶဝ်ႈၵႂႃႇၼႂ်းၵုမ်ႇသမႃႇၸိၵ်ႈၼႆၶႃႈၼေႃႈ။ ဢၼ်ၼၼ်ႉမၼ်းပဵၼ် ဢမ်ႇၸႂ်ႈတင်ႈၶိုၼ်ႈမႃးလဵၼ်ႈလဵၼ်ႈၶႃႈၼေႃႈ။ တွၼ်ႈတႃႇတေၸွႆႈထႅမ်ၵၼ် မိူဝ်ႈႁဝ်းၶႃႈပဵၼ် မိူဝ်ႈႁဝ်းၶႃႈတၢႆၵူၺ်းၼႆၶႃႈၼေႃႈ။ ဢၼ်ၼၼ်ႉမၼ်းပဵၼ်ၼႃႈတီႈပုၼ်ႈၽွၼ်း ၸဝ်ႈၼႃႈတီႈၶဝ် ၸႅင်ႈလူင်းမိူဝ်ႈမီးၵူၼ်းတၢႆၶႃႈၼေႃႈ။ ငၢၼ်းသူပ်းႁေသင်ႁေ သူပ်းထီႈၵႂ်ႈၵႃႈႁိုဝ်ၼႆ ပိူၼ်ႈတေတေတႅမ်ႈလိၵ်ႈလူင်းၽွင်ႈ လၢတ်ႈလူင်းသဵင်ၽွင်ႈၶႃႈၼေႃႈ။ ယဝ်ႉသူင်ႇၶႅပ်းႁၢင်ႈၵူၼ်းတၢႆႁဝ်းၶႃႈလူင်းၵႂႃႇၽွင်ႈ ၼႆၸိူင်ႉၼႆၵူၺ်း။ ဢၼ်တီႈလုၵ်ႈၸုမ်းႁဝ်းၶႃႈ သမ်ႉမီးပုၼ်ႈၽွၼ်းဝႃႈ သူင်ႇၶႅပ်းႁၢင်ႈသမႃႇၸိၵ်ႈၸဝ်ႈၵဝ်ႇၶဝ်ႈမႃးသေ ယဝ်ႉၵေႃႈ ဢူၼ်းငိုၼ်းသလိပ်ႉၶဝ်ႈမႃးႁေ ယဝ်ႉၵေႃႈ သူင်ႇသဵင်ၵေႃႈလီ တႅမ်ႈလိၵ်ႈၵေႃႈလီ ႁဝ်းၶႃႈဢူၼ်းလူႇၵႂႃႇၸွမ်းယဝ်ႉၶႃႈ သွင်ၵေႃႉၼႄႇ သၢမ်ၵေႃႉၼႄႇ ၼႆၵေႃႈ ဝႃႈၵၼ်ၵႂႃႇၶႃႈၼေႃႈ။ ၼႂ်းၶွပ်ႈၶူဝ်းႁဝ်းၶႃႈ ၼႂ်းၸုမ်းႁဝ်းၶႃႈ မူႇႁေႃႁိူၼ်းႁဝ်းၶႃႈ ဢူၼ်းလူႇယဝ်ႉၶႃႈ ၵေႃႉထီႉၵႃႈၼၼ်ႉၵႃႈၼႆႉ ၼႆၵေႃႈ လၢတ်ႈၵႂႃႇၼၼ်ႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်လွင်ႈငၢႆႈတွၼ်ႈတႃႇ ၽူႈမီးပုၼ်ႈၽွၼ်းႁဝ်းၶဝ် တႃႇတေတႅမ်ႈတေမၢႆၼၼ်ႉၶႃႈၼေႃႈ။ ပီႈၼွင်ႉၶဝ်ၼႆႉ ယွၼ်းတၢင်းႁူမ်ႈမိုဝ်းယႂ်ႇယႂ်ႇၼမ်ၼမ်ၶႃႈ။ ဢၼ်ဢမ်ႇၵဵဝ်ႇၵပ်းသမႃႇၸိၵ်ႈႁဝ်း သင်သိင်ၶၢဝ်ႇသၢၼ်ဝၢၼ်ႈမိူင်း ၶႅပ်းႁၢင်ႈ တၢင်ႇတၢင်ႇၼႃႇၼႃႇ ဝီႇတီႇဢူဝ်ႇ ဢီႇမူဝ်ႇၸီႇ ႁုပ်ႈတုၵ်ႉၵတႃႇ ထုၵ်ႉသိင်ႇထုၵ်ႉယၢင်ႇ ယဝ်ႉၵေႃႈ ၸိုဝ်ႈၵုမ်ႇသမႃႇၸိၵ်ႈႁဝ်းၶႃႈၵေႃႈ ပီႈၼွင်ႉၶဝ် ယႃႇပေၶဝ်ႈၵႂႃႇယႃႉလႃးလႃး မၢင်ၵေႃႉမၼ်းယႃႉၶႃႈၼႃႇ ၵမ်ႈၽွင်ႈၵႂႃႇမႄးပိၼ်ႇ ဢီႈသင်ဢီႈသင်မၼ်း ၸိူဝ်းၼၼ်ႉ ယႃႇပေႁဵတ်း။ ပေႃးႁဵတ်းလႄႈ ပေႃးႁဝ်းၶႃႈ တူၺ်းသွပ်ႇႁၼ်ဝႃႈ ပဵၼ်ၵေႃႉၼၼ်ႉႁဵတ်းၼႆ ႁဝ်းၶႃႈတေၸၼ်ဢွၵ်ႇၵုမ်ႇပႅတ်ႈၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈ။ မႂ်ႇသုင်ၶႃႈ။